ၸဝ်ႈၼၼ်ႉဢိူၺ်းၼေႃႈ ယႃႇၶႂႃႇ မိူင်းၼွင်ႉၶဝ်ၵိၼ်ယဝ်ႉၼႃႇ ယဝ်ႉၼႃႇ။ ၸႂ်ႈယဝ်ႉၼႆႉ ၼွင်ႉၼႆႉ ၶႅၼ်းတေႃႈ ပႂ်ႉထွမ်ႇ ပႂ်ႉငိၼ်းဢဝ်သေၵမ်း ပီႈတေၶိုၼ်း လုပ်ႈလၢၼ်ႇပႅၼ်ႇတွပ်ႇၼႆႉ ပႂ်ႉထွမ်ႇၼႃႇ ၸၢမ်ၶိူဝ်းၼႃႇ။ ဢေႃႈၶႃႈ ဢေႃႈၶႃႈ။ သွင်ဝၼ်းၼႆႉၵေႃႈ ထွမ်ႇဢဝ်လီလီၼၼ်ႉၼေႃႈ ၶုၼ်ၽီပၢင်မႃး။ သိၵ်ႈၵျႃႇပၢင်လူင် ဢၼ်ၼႂ်းၶွင်ၼႂ်းၸႂ် ပီႈမီးမဵတ်ႉတေႃႇႁၵ်ႉၶမ်း ပီႈၼႃႇၵေးမၢၼ်ႈမိူင်းလူင် တေလႆႈ ယိင်းဢႃႈ ၼွင်ႉယိင်းဢိူၺ်း ပေႃးဝႃႈၶမ်းၼွင်ႉယိင်းဢႃႈ ပီႈႁဝ်းလၢတ်ႈၼႄ ၶေႃႈသွပ်ႇၼႄၵႂၢမ်း မိူဝ်ႈယၢမ်းတေႃႈလဵဝ်ၼႆႉ ၶုၼ်ၵမ်ႇၶိူဝ်း ပီႈဢိူၺ်းၼေႃႈ ပေႃးဝႃႈပႅင်းႁၵ်ႉၶဝ်ၵေႃႈၼႃႇ ယႃႇဢၼ်မိူဝ်ႈဝၼ်းၼႆႉ ယႃႇဢၼ်မိူဝ်ႈ သႃႇယႃႇၵမ်ႇမႃႇၶိူဝ်း ပီႈႁဝ်းၼႆႉ သႅင်ၼွင်ႉဢိူၺ်းၼေႃႈ ပေႃးဝႃႈမိူဝ်းသၢင်ႈသဝ်း တီႈႁိူၼ်းပီႈယေး လဵၵ်ႉဢေႇ ၼွင်ႉၼၢင်း သမ်ႉၵူဝ်ပိူၼ်ႈတၵ်ႉဝႃႈဢမ်ႇလူဝ်ႇ ၵူဝ်သိူဝ်းၶွၼ်ႇၶမ်း သေၼႆဝႃႈ သဝ်းလမ်ၼႆ ဢူဝ်ႈပီႈ ဢူဝ်ႈပီႈ။ ၼႆႉၼႆႉ ၼွင်ႉဢိူၺ်း ပိူၼ်ႈပေႃးယူႇၼႃႈႁိူၼ်းၵႆ ၽႆးလမ်ႁိူၼ်း ၸမ်ၽႆးလႅင်း ၵွၼ်ႇႁဝ်းပဵင်းၼႆႉ ဢႃႈ ပီႈမီးၵႆတီႈလႂ်။ ၸႂ်ၵမ်ႇၶိူဝ်း ပီႈပဵင်းႁၵ်ႉၶမ်း တေတဵမ်မိူဝ်ႈၵိၼ်မိူဝ်ႈၼွၼ်း ဝႆႉပၼ်ပုၼ်ႈၽွၼ်း ၵမ်ႇၶိူဝ်းလႃႈသႅင်ဢိူၺ်း ယိင်းပီႈဢၼ်မီးလွင်ႈတၢင်းယူႇ ပတ်ႉၸႂ်ၶေႃး တီႈၼႂ်းၸႂ်ၶေႃး။ ၼႆႉၼႆႉ ယွၼ်းႁၵ်ႉၵၼ်သမ်ႉဢမ်ႇလႆႈပီႈ လွင်ႈမႆႈမၼ်းပီႈယႃႇပူႇ မိူၼ်ယိူင်းမၼ်းၼႆႉ ဢူဝ်ႈ ပဵၼ်ၵိုၵ်းၸဝ်ႈသၢမ်လေႃး။ ၶျေႃးၼွင်ႉဢိူၺ်းၼေႃႈ ပေႃးဝႃႈၶမ်းမႃး ပီႈႁဝ်းလိူမ်ႈမႃးၵဝ်း လဵၵ်ႉလဝ်ႈ ဢိူဝ်ႈ သူဢိူဝ်ႈ ႁဝ်းၵွမ်ႉပေႃးလႆႈဢဝ်မိတ်ႈတႅင်းယဝ်ႉသဝ်းသႂ်ႇ ၸႂ်ၵမ်ႉၶိုၼ်ႈတၢႆပႅတ်ႈတင်းၵေႃႉၵူၼ်းလဵဝ်ၼႆဢိူဝ်ႈၼႃႇ ဢိူဝ်ႈၼႃႇ။ ၼႆႉၼႆႉ ၸၢမ်ၶိူဝ်းဢွၼ်ႇယိင်းၵေႃႈ ပဵၼ်ၼွင်ႉ ဢိူဝ်ႈ ပေႃးတေသူႈၸႂ်ဝၼ်းၵမ်ႉၶိူဝ်း ပီႈပဵင်းဢၵ်ႉသူတႄႉၼႃႇ ၼိုင်ႈၶိုပ်ႈၵေႃႈၼေႃႈ ပီႈဢမ်ႇၶႂ်ႈဢွၵ်ႇ တဵမ်တွၵ်ႇသီၵႅင် ဝႆႈဝႃႈၵေႃႈ ၸၢႆးၵမ်ႉၶိူဝ်းဢွၼ်ႇ ႁိူဝ်ႈၶႂ်ႈလွႆးယၢၼ်ၼေႃႈ။ ပၢၼ်ၸၢတ်ႈႁဝ်းၼႆႉ ယိင်ႈယၢၵ်ႈတူၺ်းလူး တဵမ်သိူဝ်ႈၶေႃး ပီႈႁဝ်းၼုင်ႈယဵၼ် ပုၵ်ႉၶဵၼ်မိူဝ်ႈလဵဝ်ၼႆႉ ၶမ်းဢိူဝ်ႈ တီႈဝႃႈမႃးသၢင်ႈသဝ်း တီႈၼႂ်းမဵဝ်းဝဵင်းၵဵင်းလၢႆးၼႆႉၵေႃႈ ၵူဝ်ပိူၼ်ႈတၵ်ႉသေၼႄ မွင်ၸႂ်ၽၢၼ်တိုၼ်း မွင်ၸႂ်ၽၢၼ်ငိုၼ်း။ တိုၼ်းၼႃႇဝႃႈ ႁဝ်းပီႈဢဵၼ်ဝႆႉၸႂ်ဝႆႉၶေႃး ႁႂ်ႈပေႃးလႆႈမိူဝ်းႁၵ်ႉပႅင်း ဢႅင်ႇယၢင်ႇယူႇသေႇသေႇ မွၵ်ႇၸမ်ပေႇၼေႃႈ ပေႃးပီႈၸႂ်ပီႈၶေႃး တီႈမၼ်းယႃႇ ၸွမ်းၵမ်းၶိုၼ်း မိူဝ်းသၢင်ႈမိူင်း ႁႂ်ႈမိူင်းၵၼ်ႁိုဝ်ၼေႃႈ ႁိုဝ်ၼေႃႈ။ သင်ဝႃႈ သတ်းၼႆႉ ယွင်ႈပီႈၸဝ်ႈၵူဝ်လႄႈ ပဵၼ်သေတၢင်း ၸွၼ်ႈႁၼ်လၢႆလၢႆ ၸွၼ်ႈဢၢႆလုမ်းလုမ်း ၸွၼ်ႈသုမ်းလၢင်းလၢင်း ၼွင်ႉတီႈယူႇပဵၼ်ၶမ်းၶၢင်းၵေႃႈ ၵွၵ်းပိူၼ်ႈပေႃးၸၢမ်တူၵ်းငႃး ၼဵင်ႈတူၵ်းတွင်သူ။ ပေႃးဝႃႈ ၸၢႆးၵမ်ႉၶိူဝ်းလႄႈ မႃးသၢင်ႈသဝ်း ၵိုၵ်းၼွင်ႉမိူင်းၼႆႉ ပွင်ၼႃႈႁိူၼ်းၼႃႈယိလႄႈ ႁွမ်ပီႈၸီးတီႈၶမ်း ယူႇဝႃႈႁဝ်း ပီႈမိူဝ်းပူၺ်ဢဝ်ပီႈၸေး ဢွၼ်ၸၢမ်ၼွင်ႉၶိူဝ်းဝႆႉ။ ၸၢႆးယႃႈပီႈႁဝ်း တႄႇမၢင်ပွၵ်ႈမႃးၵေႃႈၶမ်း ႁဝ်းပီႈလွမ်ဝူၼ်ႉတူၺ်း ပႄႉမႃးႁၢမ်ႈပျေႃႇ သူႁဝ်းၼႆႉၵူၺ်း တေလႆႈမီးလွင်ႈတၢင်းသွၼ် တူၵ်းၼမ်ႉယမ်တႃ တူၵ်းၼမ်ႉယမ်တႃၼေႃႈ ၼွင်ႉ ၼွင်ႉၼေႃႈ။ သင်ဝႃႈ မိူၼ်ၼင်ႇၼွင်ႉၵဝ်သဝ်းသေ ၼႂ်းဝဵင်းၼႆႉၼွင်ႉ ၼွင်ႉၵဝ်သမ်ႉ ၸိုင်ယၢမ်ႈၵိၼ်ၼိူဝ်ႉသႃႇပႃႇႁုင် ၼင်ႈတုင်ႁိင်းၵွင်း ပွင်လေႃးၶဝ်ႈသၢင်ႈႁွမ်ၼေႃႈ။ ၼႆႉၼႆႉ ႁဝ်းတေၵိၼ်ၶဝ်ႈမိူင်းမၢၼ်ႈ ၵပ်းမၢၵ်ႇႁိၼ်မၢၵ်ႇသၢႆးၼၼ်ႉ ၵူၼ်းၼွင်ႉၼၢင်း ယွမ်ႁွမ်ႁၵ်ႉၼေႃႈ ႁဝ်းပီႈထၢမ်သၽွၼ်း သူၺ်ပေႃးၸိုဝ်ႈ။ ၼႆႉၼႆႉ သူတေယၵ်ႉတူၺ်း ပူငွၼ်ႇၵေႃႈ ၵႅၼ်ႇၸႂ်ငၢႆႈ ဢွၼ်ႇၵေႃႈ ၵႅၼ်ႇပေႃး မိူၼ်ၼင်ႇမွၵ်ႇၼေႃႇ မိူဝ်ႈလိူၼ်ၵဝ်ႈ ၽုတ်းၼႃႈ ပုင်ႇမႃးၵိပ်ႈၽူၺ် ဢွၼ်ႇၸွၼ်ၵၢင်မိုဝ်းတူၺ်း။ ဢူၺ်း ၼွင်ႉၼေႃႈ ႁဝ်းၵႂၢမ်းပေႃးလႆႈလွမ်ယၵ်ႉတူၺ်း မိူဝ်ႈၽွင်းၽိူင်မႅင်ယႃႉတႅင်ႇမႃးသုပ်ႇ သူမိူဝ်ႈလုပ်ႇၵိၼ်ၼမ်ႉၸဵမ်မၼ်း ပေႃးႁူင်တူၵ်းလိၼ် ၽၢႆႇဢွၼ်ႇတွၼ်ႈၸၢႆးၵမ်ႉၶိူဝ်း တႄႉဢမ်ႇထၢင်ႇ တေလႆႈမိူဝ်းၵွမ်ႈႁွမ်မွႆးၼွၼ်းၵိၼ်ယူႇၼႆႉ။ ၸၢမ်ၶိူဝ်းၼႆႉ လွင်ႈတၢင်းႁၵ်ႉဢွၼ်ႇပီႈလႄႈ တုမ်ႉတွပ်ႇၶွပ်ႇၶိုၼ်းၶေႃႈၵႂၢမ်းဢၼ်ၼွင်ႉၼႆႉ တၢင်းဢၼ်မဵတ်ႉတႃႇဝႃႇယေႃးသၽေႃးၼွင်ႉ တေပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉၼႆ ၼွင်ႉၶိုၼ်းလၢတ်ႈၼႄပီႈဢိတ်းၼိုင်ႈလႄႈ။ ဢေႃႈၶႃႈ ပႂ်ႉထွမ်ႇၶႃႈၼႃႈ ပီႈၸၢႆးၵမ်ႉၶိူဝ်း။ ပႂ်ႉထွမ်ႇယူႇ ပႂ်ႉထွမ်ႇယူႇ လၢတ်ႈလႄႈ။ ၽႂ်တၢႆပေႃးဢမ်ႇတၼ်းႁူႉ၊ ၼႅတ်ႈၵႂႃႇၼႅတ်ႈမႃး ၽြႃးပေႃးဢမ်ႇတၼ်းဝႆႈ၊ ၼႅတ်ႈႁဵတ်းၼႅတ်ႈသၢင်ႈ တလၢင်းဢမ်ႇတၼ်းပတ်း၊ ၼႅတ်ႈၶိုၼ်ႈၼႅတ်ႈလူင်း ႁူဝ်ပေႃးပူင်ပူင်ယူင်၊ ၼႅတ်ႈၵႂႃႇၼႅတ်ႈၽၢႆႇ တၢၼ်ႇပိူၼ်ႈပၢႆႈမီးသိူဝ်၊ ၼႅတ်ႈလုၵ်ႉၼႅတ်ႈယၢင်ႈ ၽူင်ၽၢင်ယဵပ်ႇႁၢင်မႅဝ်း ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၸိူဝ်ႉၸႃႉမၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၾႆး ပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢင်ႈသႃႇ တၢင်းႁဵတ်းႁၢင်ႈသၢင်ႈပွင် တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ တႃႇတီႈပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈလၢၼ်ပီႈၼွင်ႉတႆး တေလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝလီသေဢွၼ်တၼ်းသေၵဝ်ႇ ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉၼူၼ်ႉပျေႃႇ ၼင်ႇႁိုဝ်တေလႆႈပျေႃႇၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ႁဝ်းၶႃႈမီးလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး မီးဝႆႉပၼ်ၸေးၸုင်ႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅင်ႇမႅင်ႇၽေ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လိူဝ်သေၸႂ်ႁၵ်ႉမႂ်းၼႆ ၵဝ်ဢမ်ႇမုင်ႈမွင်းသင်၊ ၵၢင်ၸႂ်လႄႈႁၼ်ၽိတ်းသေ မႂ်းပိူင်ႈၸႂ်ယဝ်ႉ။ ၵႂၢမ်းႁၵ်ႉၼႂ်းႁူဝ်ၸႂ် လူလၢႆဢဝ်တမ်းပႅတ်ႈ ၶမ်းမႄႈႁၢင်ႈဢွၼ်ႇၼွႆႉ။ မိူဝ်ႈယိုၼ်းၼၼ်ႉ မႂ်းယိပ်းလႄႈ ၸွင်ႇပဵၼ်ၸုင်မိုဝ်းၵၼ်၊ မိူဝ်ႈပၼ်ၼၼ်ႉ မႂ်းႁပ်ႉလႄႈ ႁဝ်းၸွင်ႇလႆႈႁၵ်ႉၵၼ်။ ၸၢမ်းဝူၼ်ႉတူၺ်းၵွၼ်ႇ ၸၢမ်းဝူၼ်ႉတူၺ်းၵွၼ်ႇလႄႈ မိူဝ်ႈၶမ်ႈၽူၼ်တူၵ်းၼၼ်ႉ မႂ်းမီးၼႂ်းဢူၵ်းၵဝ်။ ၸၢႆးမႂ်းပွင်ႇလႅင်းႁၼ် တၢင်းဢၼ်ဢမ်ႇမီးသင် လိူဝ်သေၸႂ် ပွင်ႇၸႂ်သင်ၶွၼ်ႁူဝ် မိူဝ်ႈပၼ်ယဝ်ႉယွၼ်းၶိုၼ်းလႄႈ ၸၢႆးၸွင်ႇလႆႈႁူႉတူဝ် တၢင်းႁၵ်ႉၼႂ်းၸႂ် တၢင်းႁၵ်ႉၼႂ်းၸႂ်မႂ်း ႁၼ်ၼိူဝ်ၵဝ်ၸိူင်ႉႁိုဝ် သၢင်ႈလၢင်ႇတူၺ်းၼႂ်းၸႂ် ၸၢႆးမႂ်းပွင်ႇလႅင်းပၼ် တၢင်းဢၼ်ဢမ်ႇမီးသင် လိူဝ်သေၸႂ်ႁၵ်ႉမႂ်း ၸၢႆးဢမ်ႇမုင်ႈမွင်းသင်။ ၸၢႆးမႂ်းပွင်ႇလႅင်းပၼ် တၢင်းဢၼ်ဢမ်ႇမီးသင် လိူဝ်သေၸႂ်ႁၵ်ႉမႂ်း ၸၢႆးဢမ်ႇမုင်ႈမွင်းသင်။ မိူဝ်ႈယိုၼ်ႈၼၼ်ႉမႂ်းယိပ်းလႄႈ ၸွင်ႇပဵၼ်ၸုင်မိုဝ်းၵၼ်၊ မိူဝ်ႈပၼ်ၼၼ်ႉမႂ်းႁပ်ႉလႄႈ ႁဝ်းၸွင်ႇလႆႈႁၵ်ႉၵၼ်။ ၸၢမ်းဝူၼ်ႉတူၺ်းၵွၼ်ႇ ၸၢမ်းဝူၼ်ႉတူၺ်းၵွၼ်ႇလႄႈ မိူဝ်ႈၶမ်ႈၽူၼ်တူၵ်းၼၼ်ႉ မႂ်းမီးၼႂ်းဢူၵ်းၵဝ် ၸၢႆးမႂ်းပွင်ႇလႅင်းယဝ်ႉ တၢင်းဢၼ်ဢမ်ႇမီးသင် လိူဝ်သေၸႂ်ႁၵ်ႉမႂ်း ၸၢႆးဢမ်ႇမုင်ႈမွင်းသင်။ မိူဝ်ႈလၢတ်ႈယဝ်ႉမႂ်းလိုမ်းလႄႈ ပွင်ႇၸႂ်သင်ၶွၼ်ႁူဝ်၊ မိူဝ်ႈပၼ်ယဝ်ႉယွၼ်းၶိုၼ်းလႄႈ ၸၢႆးၸွင်ႇလႆႈႁူႉတူဝ် တၢင်းႁၵ်ႉၼႂ်းၸႂ် တၢင်းႁၵ်ႉၼႂ်းၸႂ်မႂ်း ႁၼ်ၼိူဝ်ၵဝ်ၸိူင်ႉႁိုဝ် သၢင်ႈလၢင်ႇတူၺ်းၼႂ်းၸႂ် ၸၢႆးမႂ်းပွင်ႇလႅင်းပၼ် တၢင်းဢၼ်ဢမ်ႇမီးသင် လိူဝ်သေၸႂ်ႁၵ်ႉမႂ်း ၸၢႆးဢမ်ႇမုင်ႈမွင်းသင်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ်ၵူဝ်းၵႂၢႆႇမႃးယဝ်ႉ ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်း ပဵၼ်ပုၼ်ႈၽွၼ်းလီၼႃႇ တႃႇပီႈၼွင်ႉတႆး တေလႆႈမီးၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးၶႃႈ။ ယူႇတၢင်းၼႆႉ တေၵႂႃႇပုၵ်ႈၸေႃႇလႆႈတီႈလႂ် ပေႃႈၸေးလေး။ ယူႇတၢင်းၼႆႉ ၵႂႃႇပုၵ်ႈၸေႃႇ ယွမ်းတၼ်းၶိုတ်းပိူၼ်ႈၶႃႈ။ ဢူဝ်း တၢင်းၼႆႉ ထွမ်ႇၵူႈမိူဝ်ႈၵူႈဝၼ်း ပေႃႈၸေးလေး ႁၢႆလၢႆၵႂႃႇလၢႆဝၼ်းယဝ်ႉဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ႁူပ်ႉထူပ်းၺႃးမိူဝ်ႈၼႆႉ တီႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး လႆႈဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ လင်ႇၵႃႇၵပ်ႉယႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိတ်ႉၸေး ဢယေးယႂ်ႇ ပၢႆးမွၼ်းၸိူဝ်ႉၶိူဝ်းတႆး ၼမ်ႉၵႂၢမ်းၶွင် ၸၢႆးၵမ်ႉၶိူဝ်း လႄႈ ၼၢင်းၸၢမ်ၶိူဝ်း ၶိူဝ်းသွင်ၶိူဝ်းသွင်သဵၼ်ႈ ဢဝ်မႃးၵိဝ်လိဝ်သႂ်ႇၵၼ်ယဝ်ႉၵေႃႈ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉပၢႆပေႃးလၢႆးႁႆႈၵွင်မွင်း ၵႂၢမ်းဢဵၼ်ႁႄႈ ပိတ်ႉၸေး ဢယေးယႂ်ႇ ပၢႆးမွၼ်းၸိူဝ်ႉၶိူဝ်းတႆး လေႃႇမုၼ်တူၼ်ႈၸႂ်ပၼ်ပႃး ႁူပ်ႉထူပ်းၺႃးၼမ်ႉၵႂၢမ်း တႆးပၢၼ်မႂ်ႇ ႁွင်ႉဝႆႉၵဝ်ႈၵဝ်ႈ ၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ထိုင်ၶမ်းမႄႈႁၢင်ႉ ယူႇၼႂ်းၶႅပ်းၶူၺ်ႇ ၵေႃႈယွၼ်းၽႄတၢင်း ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းဢၼ်ဝႃႈၼၼ်ႉ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ၵိူတ်ႇမႃးပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ မိူဝ်ႈတေၸႃႉၵျိူၵ်ႈၵၼ် ဢလူဝ်းလူဝ်းလူဝ်း တေၸႃႉႁၵ်ႉၵၼ်ၸႃႉၸိူဝ်းၼႆႉ ဢဝ်ဢီႈသင်မႃးၶႅၼ်ႈဝႆႉ ဢဝ်ဢီႈသင်မႃးတိုတ်ႉၸၼ်ဝႆႉ မၼ်းၵေႃႈဢမ်ႇလႆႈ။ ၵူၺ်းၼႃႇဝႃႈ ပေႃးထိုင်ၽွင်းယၢမ်းၼၼ်ႉ ၵွပ်ႈပိူဝ်ႈဝႃႈ ၽွင်းယၢမ်းၵုသူဝ်ႇၵဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် တေႁဵတ်းႁၢင်ႈသၢင်ႈပွင်ၸွမ်းၵၼ်မႃး မႃးၺႃးၵၼ် မီးတၢင်းၵျိူၵ်ႈတေႃႇၵၼ် ယဵၼ်းပဵၼ်တၢင်းႁၵ်ႉ ပဵၼ်တၢင်းႁၵ်ႉတေႃႇၵၼ် တႅပ်းတတ်းၸႂ်ၵၼ် ပဵၼ်ၸူႉႁၵ်ႉ ပဵၼ်ၼႃႈႁိူၼ်းတႃယေးတေႃႇၵၼ်။ ဢၢႆႁွမ်ဢၢႆႁိုၼ်း ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ လႅင်းလႅင်းၶွင်ၶွင် ပွင်ႇဝႃႈ မိူၼ်ၼင်ႇတေဢဵၼ်းဢၢၼ်းယူႇလူၺ်ႈၵၼ်လႆႈ တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ်။ ၵူၺ်းၼႃႇဝႃႈ ၼႂ်းၵၢမ်ႇၸတႃႇဝႃႇသၼႃႇတၢင်းပဵၼ်ၵူၼ်း မီးယူႇၵၢမ်ႇသွင်ၵၢမ်ႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ သၢမ်ၵၢမ်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပေႃးၵုသူဝ်ႇဝဝ်း ၵုသူဝ်ႇမွင် တူၵ်းထွင်ႇယူႇၼႂ်း ဢယွႆႇဢယဝႃႇ သၢၵ်ႈၼမ်ၶိုၼ်ႈမႃးၼႄႇ ယူႇၸွမ်းၵၼ် ဢၢၼ်ႇႁူဝ်လိူၼ်ႁူဝ်ပီမႃးယဝ်ႉၼႄႇ ၽွၼ်းလီၸႃႉၸိူဝ်းၼႆႉ ပေႃးဢမ်ႇလႆႈသိုပ်ႇၵုသူဝ်ႇၵဝ်ႇ ဢမ်ႇလႆႈတေႃႇၵုသူဝ်ႇမႂ်ႇ မၼ်းထိုင်ၽွင်းယၢမ်းဢိမ်ႇၸၢၼ်ႇတေႃႇၵၼ် ႁဵတ်းႁႂ်ႈၶႂ်ႈပၢႆးပႅတ်ႈၵၼ် ႁႂ်ႈၽၢႆႇလႂ်ၽၢႆႇၼိုင်ႈပဵၼ်ႁၢင်ႉ ႁႂ်ႈၽၢႆႇလႂ်ၽၢႆႇၼိုင်ႈပဵၼ်မၢႆႈ မၢႆႈၵေႃႈတၢႆပႅတ်ႈၵၼ် ႁၢင်ႉၵေႃႈပၢႆႈပႅတ်ႈၵၼ် တၢႆပႅတ်ႈၵၼ်ၼၼ်ႉပဵၼ်မၢႆႈ ပၢႆႈပႅတ်ႈၵၼ်ၼၼ်ႉပဵၼ်ႁၢင်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ၶိူဝ်းတႆး ပူႇႁဝ်းၼၢႆးႁဝ်း ထိုင်ႁၼ်တၢင်းဢယေးယႂ်ႇ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေယူႇလူၺ်ႈၸွမ်းၵၼ်လႆႈ တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ် တေႃႇပေႃးႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေးၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၶိူဝ်းတႆးႁဝ်း ထိုင်ႁၼ်တၢင်းဢယေးယႂ်ႇ လွင်ႈပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇ ယႃႇပေလႆႈႁိုင်ၵိူင်ႇ ၼႂ်းၶေႃႈပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ။ ပေႃးႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၺ်ႇၸသီႇလယဝ်ႉ တႃႇႁဝ်းတေႁိုင်ၵိူင်ႇၼႂ်းမၢႆမီႈဝၢၼ်ႈမိူင်း တႃႇႁဝ်းတေလႆႈယူႇၼႂ်းတၢင်းမိူၵ်ႈတၢင်းလိူင်ႇ မၼ်းၵေႃႈမီးၶႃႈ။ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉဢမ်ႇႁၼ်တၢင်းဢယေးယႂ်ႇ တူၺ်းဢဝ်ၶႃႈ။ မိူဝ်ႈတိုၵ်ႉႁၵ်ႉၵၼ် မိူဝ်ႈတိုၵ်ႉမီးငိုၼ်းၶမ်း လႆႈၸႂ်ႉၸၢမ်ႇၸွမ်းၵၼ်ယူႇၼႆတႄႉ ယႃႇပေမႃးဝႃႈၵဝ် ၵဝ်ႁၵ်ႉမေးၵဝ်ထူၼ်ႈ ၵဝ်ႁၵ်ႉၽူဝ်ၵဝ်ထူၼ်ႈ ႁဵတ်းၵႂႃႇႁဵတ်းမႃး ယူႇၵၼ်မႃး မေးမၢၼ်းတဵမ်တွင်ႉမႃး ၵႂႃႇႁႆႈမေးမႂ်ႇထႅင်ႈဝႃႈ။ မၼ်းပဵၼ်ၼင်ႇၼႆၶႃႈ။ ၽူဝ်ဢမ်ႇယူႇလီမႃး တူၵ်းယၢပ်ႇတူၵ်းၵိၼ်းမႃး မေးပၢႆႈပႅတ်ႈ ၵႂႃႇႁႆႈၽူဝ်မႂ်ႇထႅင်ႈဢေႃႈ ၼၼ်ႉၼေႃႈ။ ၵွပ်ႈပိူဝ်ႈပိူၼ်ႈဢမ်ႇပွင်ႇၸႅင်ႈလႅင်းတၢင်းပဵၼ်ယူႇ သၽႃႇဝပၢၼ်ၵူၼ်းလူႉၵူၼ်းႁဝ်းၼႆႉ မၼ်းၵိူတ်ႇလႆႈ မၼ်းပဵၼ်ယူႇ ပဵၼ်ယူႇ ၵမ်းလိုၼ်းသုတ်းမႃး မၼ်းၵေႃႈတေလပ်းမွတ်ႇၵႂႃႇ။ ပေႃးၸိူင်ႉၼင်ႇၼၼ် ၼႂ်းပုတ်ႉထသႃႇသၼႃႇ ပူႇႁဝ်းၼၢႆးႁဝ်း ၽူႈယႂ်ႇၵူၼ်းလူင် ပိူၼ်ႈႁႂ်ႈႁဝ်းပွင်ႇၸႅင်ႈလႅင်း ၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇၼႆလႄႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈပဵၼ်သႅင်ၽႆး ဢဝ်ဢေႃးဝႃႇတတြႃး ၵဵဝ်ႇၸႃး ၽိုၼ်ၽၢဝ်ႇၽိုၼ်ၽႄႇ ၼႄပၼ်ပီႈၼွင်ႉတႆး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေးယဝ်ႉ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်း ပဵၼ်ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ ႁႂ်ႈပီႈၼွင်ႉတႆး လႆႈလီလႆႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ။ တုၵ်ႉၶၼင်ႇႁိုဝ်တေႁူမ်ၶီ မီးၼင်ႇႁိုဝ်တေႁူမ်ၸၢမ်ႇ လႆႈႁပ်ႉၶၢမ်ႇၽွၼ်းလီၸွမ်းၵၼ် ၽူဝ်လႆႈၵိၼ် မေးလႆႈၼုင်ႈ ၽူဝ်ဢမ်ႇယုင်ႈ မေးဢမ်ႇယၢႆႈ ၽူဝ်မေးတေဢမ်ႇတႅၵ်ႇယၢႆႈ ယုင်ႈယၢႆႈတေႃႇၵၼ် ၸေႇတၼႃႇၼၼ်ႉ ပဵၼ်ၼင်ႇၼႆၼႆလႄႈ ထိုင်လႆႈၶတ်းၸႂ်ၵဵဝ်ႇၸႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ သူပ်းမေႃဢႃႇၼႃႇမေႃယုမ်ႉ မေႃတိူင်ႇပၢင်ႇ မေႃဢုပ်ႇဢူဝ်းတေႃႇၵၼ် ဢမ်ႇႁဵတ်းၶီႈတွၵ်ႇၶီႈတမ်ထႂ်သႂ်ႇၵၼ် ၼႆၶႃႈယဝ်ႉ။ ၸေႇတၼႃႇ တီႈၽိုၼ်ၽၢဝ်ႇၽိုၼ်ၽႄႇ ပျႃးၼႄပၼ် ၵူႈမိူဝ်ႈၵူႈဝၼ်းၶႃႈ။ ပၼ်ႁႅင်းၸႂ်ၶႃႈ ပၼ်ပေႃးၸူမ်းၸွမ်းၶႃႈ။ ၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ဝၼ်းမိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ ၸိူဝ်းၸႃႉလႆႈတေႃႉငိုၼ်းၶမ်း ၶဝ်ႈႁိူၼ်းၶဝ်ႈယေးၵၼ် မွင်ၵေႃႉၵေႃႈလႆႈၵျၢပ်ႈလဵဝ် ပေႃးၸႂ်လႄႈ ဢလူဝ်း ၶမ်းပၢၼ်ၼႆႉ ပေႃးတေၵျၢပ်ႈပဵၼ်သႅၼ်ၼေႃႈ ၼၼ်ႉၼေႃႈ။ တီႈၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်လူး မွင်ၵေႃႉယူႇၸွမ်းၵၼ်မႃး 10 ပီပၢႆယဝ်ႉ ပိူၼ်ႈၵေႃႈႁွမ်သိမ်းဝႆႉ ဢမ်ႇႁူႉၵႃႈလၢႆၵျၢပ်ႈ။ မွင်ၵေႃႉသိုဝ်ႉတဵမ်မိူဝ်ႈၵျၢပ်ႈ ဢမ်ႇပႆႇထိုင်ႁူဝ်သွင်ဢႃႉ ပီႈၼွင်ႉႁဝ်းၶႃႈ ဢမ်ႇပႆႇထိုင်ႁူဝ်မိုၼ်ႇ။ မၼ်းပဵၼ်ၼင်ႇၼႆၶႃႈ။ တူၺ်းဢဝ် မိူဝ်ႈလဵဝ် ႁွမ်ပွင်ဝႆႉ ၼမ်ၵႃႈႁိုဝ်ယဝ်ႉလႃႇ။ ၵႃႈၶၼ်တၢၼ်ႇၽူဝ်းမၼ်း ယႂ်ႇမႃးၵႃႈႁိုဝ်ၵေႃႈ တူၺ်းဢဝ်ၶႃႈ။ မွင်ၵေႃႉလႆႈႁွမ်သိမ်းတီႈလိၼ်ၶႃႈ။ မၼ်းပဵၼ်ၼင်ႇၼႆၶႃႈ။ ၸေႇတၼႃႇႁဝ်းၶႃႈ ၼင်ႇႁိုဝ်ပီႈၼွင်ႉတႆး မီးယဝ်ႉၼင်ႇႁိုဝ်တေမီးထႅင်ႈ လီယဝ်ႉၼင်ႇႁိုဝ်တေလီထႅင်ႈ ထုၵ်ႇယဝ်ႉၼင်ႇႁိုဝ်တေထုၵ်ႇထႅင်ႈ ႁူမ်ႈႁိူတ်ႇႁၢင်ႈႁႅင်ႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ႁႂ်ႈပီႈၼွင်ႉတႆး ႁူႉၸၵ်းထၢပ်ႇထႅင်ႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၶႃႈၼေႃႈ။ ၵုသူဝ်ႇလႄႈ ဢၵုသူဝ်ႇၼႆၶႃႈ။ ၵုသူဝ်ႇၽွၼ်းလီ ပေႃးႁဝ်းႁဵတ်းႁၢင်ႈသၢင်ႈပွင်ယူႇ ၵူႈမိူဝ်ႈၵူႈဝၼ်း ၵူႈလိူၼ်ၵူႈပီယဝ်ႉ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉ ဢမ်ႇပွင်ႇၸႂ် ၵၢၼ်ႁဵတ်းၵၢၼ်လီ ၵွင်းမူးၵုသူဝ်ႇ ၵၢၼ်ၵႂႃႇၵၢၼ်ၵႂႃႇၵျွင်း ဝၼ်းသိၼ်ဝၼ်းၽြႃး ၵဵဝ်ႇၸႃးသၢင်ႈတႃႇၼ လူႇၵၢပ်ႈဢၢပ်ႈ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ လူၺ်ႈႁၢင်ႈမုၼ်ၸဝ်ႈ ပႂ်ႉယွၼ်းၵိၼ်တၵႃႇမဵဝ်းလဵဝ် ၼႆ ၵူၼ်းတီႈၵႂႃႇမိူင်းငရၢႆး ပိူၼ်ႈၵေႃႈလၢတ်ႈၵႂၢမ်းၼင်ႇၼႆၶႃႈ။ ၵူၼ်းတီႈပိူၼ်ႈတေဢဵၼ်းဢၢၼ်း တီႈတေၸႂ်ႉၵုသူဝ်ႇ ပိူၼ်ႈတေသိုပ်ႇၵုသူဝ်ႇ ပိူၼ်ႈၵေႃႈဝႃႈ ဢမ်ႇလႆႈၵႂႃႇၵျွင်းႁိုင်ယဝ်ႉၼေႃႈ၊ လိူၼ်မူၼ်းပူၼ်ႉမႃးၵေႃႈ ဢမ်ႇလႆႈၵႂႃႇ၊ ပႅတ်ႇၶမ်ႈၵေႃႈ ဢမ်ႇလႆႈၵႂႃႇ၊ ဢဵၼ်းဢၢၼ်းတီႈတေၵႂႃႇ လိူၼ်သၢမ်မူၼ်းၼႆႉ တေၵႂႃႇလူႇၶဝ်ႈၼမ်ႉမႂ်ႇ တေၵႂႃႇလူႇၶဝ်ႈၽယႃးၵု လိူၼ်သၢမ် ပွႆးၶဝ်ႈလၢမ်လိူၼ်မူၼ်း ပိူၼ်ႈၵေႃႈတေတွႆႇဢဝ်ၶႅၼ်ၵၼ်ၵႂႃႇ ၵႂႃႇလူႇၵၢပ်ႈဢၢပ်ႇၸွမ်းၵၢၼ်ၸွမ်းၵျွင်း တႃႇဝုၼ်ႇပုၼ်ႈၽွၼ်း ၵုသူဝ်ႇဢၼ်ဝႃႈၼၼ်ႉၵေႃႈ မိူၼ်ၼင်ႇႁဝ်းၵိၼ်ၶဝ်ႈၼႆႉၶႃႈ၊ ႁဝ်းၵိၼ်ၶဝ်ႈတႃႇၵၢင်ၼႂ် ႁဝ်းတေလႆႈယူႇလူၺ်ႈ တေႃႇပဵၼ်ဝူင်ႈပဵၼ်လိူၼ်ပဵၼ်ပီ မၼ်းၵေႃႈဢမ်ႇၸႂ်ႈ။ ႁဝ်းၵိၼ်ၶဝ်ႈတႃႇၵၢင်ၼႂ်ၵေႃႈ ဢဵၼ်းဢၢၼ်းတီႈတေယူႇလူၺ်ႈ တေႃႇပေႃးထိုင်ၵၢင်ဝၼ်းတဵင်ႈ၊ ၵၢင်ဝၼ်းတဵင်ႈ ႁဝ်းတွင်ႉမႆႈၶဝ်ႈၵေႃႈ တၵ်းတေလႆႈၵိၼ်ထႅင်ႈ။ ၵိၼ်ၶဝ်ႈၵၢင်ဝၼ်းတဵင်ႈ တႃႇႁဝ်းတေယူႇၵႂႃႇ ၼႂ်းပွတ်းယၢမ်းဝၢႆးဝၼ်း တႃႇတီႈတေမီးဢသၢၵ်ႈသႂ်ႇၸႂ်ၵႂႃႇၼႃႈ တေႃႇပေႃးထိုင်ၵၢင်ၶမ်ႈ ႁဝ်းၵေႃႈတေလႆႈၵိၼ်ၶဝ်ႈၶမ်ႈထႅင်ႈ။ ၵၢၼ်လီၵွင်းမူးၵုသူဝ်ႇ တီႈႁဝ်းလႆႈႁဵတ်းဢၢင်ႈသၢင်ႈပွင် ႁဝ်းမီးဝၼ်းၽိတ်ႉ မီးဝၼ်းသိၼ်ဝၼ်းၽြႃး မီးလိူၼ်မႂ်ႇ တေလႆႈမီးလိူၼ်မူၼ်း မီးလိူၼ်လွင်ႈ တေလႆႈမီးလိူၼ်လပ်း။ ၶိူဝ်းတႆးႁဝ်းၵေႃႈ ၵၢၼ်ပွင်ၵၢၼ်လီၵွင်းမူးၵုသူဝ်ႇၵေႃႈ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ဝၼ်းမိူဝ်ႈၼႆႉ ဝူင်ႈၼႆႉ လိူၼ်ၼႆႉ ပီၼႆႉ ဝူင်ႈတၢင်းၼႃႈ လိူၼ်တၢင်းၼႃႈ ပီတၢင်းၼႃႈ ၼင်ႇႁဝ်းၶႃႈယူႇၵႂႃႇၵိၼ်ၵႂႃႇ တၢင်းတုၵ်ႉၶယၢပ်ႇၵိၼ်း ႁႂ်ႈမၼ်းဢေႇသေ တၢင်းသုၶၶျၢမ်းသႃႇ ၼင်ႇႁိုဝ်သုၶၶျၢမ်းသႃႇ မၢၵ်ႈမီးလီပဵၼ်ၵတ်းယဵၼ်တူဝ်ႈတွၼ်ႈၼၼ်ႉ တေၼမ်သေတၢင်းတုၵ်ႉၶယၢပ်ႇၵိၼ်း ပၢၼ်ပဵၼ်ၵူၼ်း။ ၶိူဝ်းတႆးႁဝ်းပိူၼ်ႈၵေႃႈ လႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထုၸွမ်းဢေႃႈ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၼေႃႈ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄးၼင်ႈပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆးၼေႃႈ။ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈၼႆႉ ပဵၼ်လုၵ်ႈၵေႃႉလဵဝ်ၶႃႈၼေႃႈ၊ ပဵၼ်လုၵ်ႈၶွင်ပေႃႈထဝ်ႈမဝ်ႇ မႄႈထဝ်ႈၸၼ်တႃး လႃႈၵႅဝ်ႈ။ ၸဝ်ႈႁဝ်းၶႃႈ တေသၼ်ထေႇပဵၼ်ၸႃႇတိ တီႈဝၢၼ်ႈမႄႈထိူၺ်းၶႃႈ။ ပိူၼ်ႈႁွင်ႉဝႃႈ ဢိူင်ႇပီႈၼွင်ႉတၢင်း ဢၼ်ၼႆႉၶႃႈၼေႃႈ၊ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ၸဝ်ႈႁဝ်းၶႃႈ ၵိူတ်ႇမိူဝ်ႈဝၼ်းတီႈ 14 ၼႂ်းလိူၼ် 5 လိူၼ်မေႇသႃႇယူၼ်း ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼၼ်ႉၶႃႈ၊ ၼႂ်းပီသႃႇသၼႃႇ 2432 ၺႃးပီဝူဝ်း တီႈၸဝ်ႈႁဝ်းၶႃႈ လႆႈတေသၼ်ထေႇ ၵိူတ်ႇဢွၵ်ႇတွင်ႉမႄႈမႃး။ ၽွင်းယၢမ်းဢယွႆႇ ဢႃႇယုဢသၢၵ်ႈ ၸဝ်ႈႁဝ်းၶႃႈ လႆႈ 16 ပီၼၼ်ႉၵေႃႈ ၽူႈပဵၼ်မႄႈ ၵွပ်ႈပိူဝ်ႈဝႃႈ ပေႃႈၼၼ်ႉ လႆႈၸပ်းယေႃးၵႃႇၼႃႇ တၢင်းၶၼ်ၸႂ် လႆႈလူႉႁၢႆတၢႆပႅတ်ႈၵႂႃႇ ဢွၼ်တၢင်းသေလႄႈ ၸဝ်ႈႁဝ်းၶႃႈၵေႃႈ လႆႈပဵၼ်လုၵ်ႈၽၢၼ်ပေႃႈမႄႈၵေႃႉလဵဝ်ၵူၺ်းၶႃႈ တီႈလဵင်ႉလူလွမ်လုမ်းလႃး ၽူႈပဵၼ်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ။ ၵွပ်ႈပိူဝ်ႈဝႃႈ ၸဝ်ႈႁဝ်းၵိူတ်ႇၺႃးၼႂ်းဝၼ်းပၢၵ်ႇပီ တႄႇငဝ်ႈၶဝ်ႈၼႂ်းဝၼ်းသၢင်းၵျၢၼ်ႇၶိုၼ်ႈ ထိုင်လႆႈတၢင်ႇၸိုဝ်ႈၸဝ်ႈႁဝ်းၶႃႈဝႃႈ ၸမ်ပီ။ ၵေႃႈပွင်ႇဝႃႈ တႄႇငဝ်ႈၶဝ်ႈၼႂ်းပီ တႄႇငဝ်ႈၶိုၼ်ႈသၵ်ႉၵရဵတ်ႈပီမႂ်ႇ ပဵၼ်ၼင်ႇၼႆၶႃႈ။ ထိုင်လႆႈတၢင်ႇၸိုဝ်ႈဝႃႈ ၸမ်ပီ။ ၼႆႉၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီၶႃႈ။ ထိုင်ၽွင်းယၢမ်းဢယွႆႇလႆႈ 16 ပီၼၼ်ႉ ၵွပ်ႈပိူဝ်ႈဝႃႈ ၽူႈပဵၼ်ပေႃႈလႆႈလူႉႁၢႆတၢႆပႅတ်ႈၵႂႃႇလၢႆပီယဝ်ႉၼႆလႄႈ ၽူႈပဵၼ်မႄႈၵေႃႈ ဢမ်ႇႁူႉဝႃႈတေႁဵတ်းႁိုဝ် ၵူဝ်လုၵ်ႈဢမ်ႇလႆႈမီးပိင်ႇၺႃႇသီႇ တၢင်းႁူႉတၢင်းမေႃ ၽူႈပဵၼ်မႄႈၵေႃႈ လႆႈဢဝ်ၵႂႃႇဢၢပ်ႈပၼ် ၶူးဝႃးၸဝ်ႈႁဝ်းၶႃႈ သရီးသီႇဝိၸႆး တီႈၵျွင်းဝၢၼ်ႈပၢင်း တီႈတူင်ႇဝဵင်း ၸႄႈဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းၽွင်းယၢမ်းၼၼ်ႉၶႃႈ။ ယူႇၵၢၼ်ယူႇၵျွင်း ႁဵၼ်းလိၵ်ႈႁဵၼ်းလၢႆး တေႃႇပေႃးဢယွႆႇ ဢႃႇယုဢသၢၵ်ႈလႆႈ 22 ပီ ၶူးဝႃးၸဝ်ႈႁဝ်းၶႃႈ သရီးသီႇဝိၸႆးၵေႃႈ လႆႈဢဝ်ၺၢပ်ႈပဵၼ်ၸဝ်ႈၸၢင်း ၼႂ်းၽွင်းယၢမ်းၼၼ်ႉၶႃႈ။ ၼႂ်းၽွင်းယၢမ်းဢယွႆႇလႆႈ 22 ပီ လႆႈ 22 ပီယဝ်ႉ ၸဝ်ႈႁဝ်းၶႃႈ လႆႈၸိုဝ်ႈၵျွင်းဝႃႈ ဢၽိၸႆးယေႃး။ ယူႇၵျွင်းမႃးယဝ်ႉ တေႃႇပေႃးလႆႈဢယွႆႇ ဢႃႇယုဢသၢၵ်ႈလႆႈ 35 ပီၼႆလႄႈ ၸိုဝ်ႈသဵင်ၵေႃႈ လိုဝ်းလင်ၶိုၼ်ႈမႃး။ တၢင်းၵျၢင်ႉလီၵမ်လီၸႃႉ ၸိူဝ်းၼႆႉၵေႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၼႂ်းတၢင်းပုတ်ႉထသႃႇသၼႃႇၼႆလႄႈ ႁဵတ်းႁႂ်ႈၽၢႆႇဝၢၼ်ႈမိူင်း ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၵေႃႈလႆႈမႃးၸႅတ်ႈၸေးဝႃႈ ၶူးဝႃးၶၢဝ်ပီႁဝ်းၶႃႈၼႆႉ ဢမ်ႇပႆႇလႆႈပဵၼ်သိုၵ်း ပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈမႃးမၢပ်ႇမႂ်တၢင်းၽိတ်းတေႃႇၸဝ်ႈႁဝ်းၶႃႈ ၺွပ်းဢဝ်ၸဝ်ႈႁဝ်းၶႃႈ လႆႈထၢၵ်ႈလူင်းၵျွင်း လႆႈယၢၼ်သၢင်ႇၵၢၼ်းၽႃႈလိူင် ၼႂ်းၽွင်းယၢမ်းဢယွႆႇၸဝ်ႈႁဝ်းၶႃႈ လႆႈ 35 ပီၼၼ်ႉၼႆလႄႈ ဢဝ်တူၵ်းထွင်ႇတူၵ်းၶွၵ်ႈယူႇတီႈဝဵင်းလမ်းပုၼ်း။ ၼႂ်းၽွင်းယၢမ်းတူၵ်းထွင်ႇတူၵ်းၶွၵ်ႈယူႇတီႈဝဵင်းလမ်းပုၼ်း ၸဝ်ႈႁဝ်းၶႃႈၵေႃႈ လႆႈမုင်ႈႁၼ်ဝႃႈ ၵူၼ်းၼႂ်းမိူင်းၶူင်းၵၢင်ၼႆႉ ဢမ်ႇယူႇလီၵၼ် ဢမ်ႇမီးတီႈလုမ်းလႃး ၼႂ်းၵၢပ်ႈပၢၼ်ၼၼ်ႉ ႁဵတ်းႁႂ်ႈၸဝ်ႈႁဝ်းၶႃႈ ၶုတ်းၶူၼ်ႉဝူၼ်ႉလႆႈ ၶႂ်ႈမူၼ်ႉမႄး ၶႂ်ႈၵေႃႇတင်ႈပဵၼ်ႁူင်းယႃသေႇယုင်ႇ တီႈဝဵင်းလမ်းပုၼ်းၼႆႉ ၸဝ်ႈႁဝ်းၶႃႈၵေႃႈ တွင်ႈထၢမ်ထိုင်ၽူႈဢုပ်ႉပိူင်ႇၸႄႈတွၼ်ႈၶွင်လမ်းပုၼ်း ၼႂ်းၵၢပ်ႈပၢၼ်ၼၼ်ႉသေလႄႈ ဢဝ်မႃးတိူင်ႇပၢင်ဢုပ်ႇဢူဝ်းၵၼ် ဝႃႈတေလႆႈၸႂ်ႉငိုၼ်းၶမ်းၵႃႈႁိုဝ် တိူင်ႇပၢင်ယဝ်ႉ ယႃႇၶေႇၶျႃႇ ၸဝ်ႈႁဝ်းၶႃႈၵေႃႈ ဢထိတ်ႉထၢၼ်ႇတေႃႇ တီႈၸဝ်ႈႁဝ်းၶႃႈ မီးတၢင်းသတ်ႉထႃး တေႃႇၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး လႄႈ ပုတ်ႉထသႃႇသၼႃႇ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ၸဝ်ႈႁဝ်းၶႃႈ ႁဵတ်းၵႂႃႇႁဵတ်းမႃး ၸဝ်ႈႁဝ်းၶႃႈ လႆႈလူလွမ်လုမ်းလႃး ၵေႃႇတင်ႈပူၵ်းတင်ႈလုမ်းလႃး ႁဵတ်းႁႂ်ႈႁူင်းယႃသေးယူင်ႇၼၼ်ႉ ဢမ်ႇတၼ်းထိုင် 6 လိူၼ် ၸဝ်ႈႁဝ်းပႆ တမ်းပႆႇတၼ်းဢွၵ်ႇထွင်ႇဢွၵ်ႇၶွၵ်ႈၶႃႈ ႁူင်းယႃၵေႃႈလႆႈ ႁိူဝ်ႈႁိူင်းပိူင်းသႂ်ၶိုၼ်ႈမႃး။ ပဵၼ်ၼင်ႇၼႆၶႃႈ။ ပၢႆပေႃးၸိူဝ်းၸႃႉ တူၵ်းထွင်ႇတူၵ်းၶွၵ်ႈၸွမ်းၼၼ်ႉၵေႃႈ လႆႈၵိၼ်လႆႈသုင်း လႆႈၵိၼ်လႆႈယမ်ႉ ၵွပ်ႈပိူဝ်ႈပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ ၼႂ်းၵၢပ်ႈပၢၼ်ၼၼ်ႉ ပဵၼ်ၼင်ႇၼႆၶႃႈ။ ပႅၵ်ႉသမ်ႉဝႃႈ ပိူၼ်ႈၺွပ်းဢဝ်ၸဝ်ႈႁဝ်းၶႃႈ လွၼ်ႇသၢင်ႇၵၢၼ်းၽႃလိူင်သေတႃႉၼႆၵေႃႈ ၸႂ်ၸဝ်ႈႁဝ်းၶႃႈၼၼ်ႉ ဢမ်ႇႁိူင်ႇၵိူင်း ဢမ်ႇမိုၵ်းဢမ်ႇလိူင်း ဢမ်ႇႁူင်ႈဢမ်ႇႁၢႆ ၸဝ်ႈႁဝ်းၶႃႈၼၼ်ႉ မၵ်းမၼ်ႈယူႇၼႂ်း ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၸဝ်ႈႁဝ်းၵဵဝ်ႇၸႃး ၼုင်ႈပဵၼ်ၽႃႈၶၢဝ်ယူႇ ၼႂ်းၽွင်းယၢမ်းလႆႈတူၵ်းထွင်ႇတူၵ်းၶွၵ်ႈၼၼ်ႉၶႃႈ။ ၶၢဝ်းယၢမ်းဝႆႈၽြႃး ၸဝ်ႈႁဝ်းၵေႃႈဝႆႈၽြႃး၊ ၶၢဝ်းယၢမ်းၼင်ႈၵမ်ႇမထၢၼ်း ၸဝ်ႈႁဝ်းၵေႃႈၼင်ႈၵမ်ႇမထၢၼ်းယူႇၼင်ႇၼႆၶႃႈ။ ၵမ်းလိုၼ်းသုတ်းမႃး ပႃႇရမီႇၸဝ်ႈႁဝ်းၶႃႈၼၼ်ႉ လႆႈၽႄၵႂၢင်ႈၵႆၵႂႃႇၼႆလႄႈ ၽူႈၵွၼ်းၸႄႈတွၼ်ႈၵေႃႈ ႁႂ်ႈဢဝ်ဢွၵ်ႇမႃးယူႇတီႈလီတီႈငၢမ်း ၼႂ်းၽွင်းယၢမ်းၼၼ်ႉ ပီႈၼွင်ႉႁဝ်းၶႃႈ ဢမ်ႇလႆႈယူႇၼႂ်းထွင်ႇၼႂ်းၶွၵ်ႈ ပဵၼ်ၼင်ႇၼႆၶႃႈ။ ဢၼ်ၼႆႉၵေႃႈ သိုပ်ႇပိုၼ်းတီႈၵႅပ်ႈၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးၽတ်းႁေႃးၼႄပၼ်ထႅင်ႈ ၶူးဝႃးၸဝ်ႈႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း ပႃႇရမီႇၸဝ်ႈႁဝ်းၶႃႈ။ ၸဝ်ႈႁဝ်းၶႃႈ လႆႈလွၼ်ႇၼႆႉ မိူဝ်ႈဢႃႇယုလႆႈ 88 ပီၶႃႈ။ မိူဝ်ႈဝၼ်းတီႈ 3 လိူၼ်မီးၼႃး ၼႂ်းပီ 2520 ၼႂ်းပီသႃႇသၼႃႇ တႄႇဢဝ်မိူဝ်ႈၼၼ်ႉ တေႃႇထိုင်မိူဝ်ႈၼႆႉၵေႃႈ လႆႈ 49 ပီယဝ်ႉ။ ၵႃႇယႁၢင်ႈၽၢင်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ။ ၸဝ်ႈႁဝ်းၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် ဢမ်ႇမီးၽေးၶဵၼ်ဢၼ်ႇတရႄႇ။ ၸဝ်ႈႁဝ်းၶႃႈ ဢမ်ႇလႆႈပဵၼ်ၽေးၶဵၼ်ဢၼ်ႇတရႄႇ တေႃႇၸဝ်ႈလႂ်ပႃးလႂ် တေႃႇၽူႈလႂ်ၵေႃႉလႂ်ၵူၼ်းလႂ် ပဵၼ်တီႈလီၵူမ်ႈၵွမ်ႈၼွမ်းဝႆႈ တေႃႇတူဝ်ၽႂ်ၸႂ်မၼ်း။ ထိုင်ၽွင်းယၢမ်း ဝၼ်းတီႈ 3 လိူၼ်မီးၼႃး ၵူႈပီပီ ၼင်ႇႁိုဝ်ပႃႇရမီႇၸဝ်ႈႁဝ်းၶႃႈ တေလႆႈမုင်းငမ်းမႅတ်ႉတႃႇမင်ႇၵလႃႇပၼ် ၵူၼ်းဢမျႃးတင်းၼမ် တေလႆႈသၢင်ႈတႃႇၼ တေလႆႈပွင်ႇၸႅင်ႈလႅင်းၼႂ်းသီႇလ တေလီတေၵျႃႉၼႂ်းၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ၸၢတ်ႈၼႆႉၸၢတ်ႈၼႃႈ ပဵၼ်ပုၼ်ႈၽွၼ်းလီၼႆလႄႈ ၸဝ်ႈႁဝ်းမႅတ်ႉတႃႇႁႂ်ႈၶႃႈ ပေႃးၸေးလေး လႆႈဢဝ်ပွႆးၵိၼ်ယႂ်ႇတၢၼ်းလူင် ၽိတ်ႈမွၵ်ႇလၢတ်ႈပၼ် ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရသေတႃႉၼႆၵေႃႈ လႆႈသၢင်ႈတႃႇၼ တႃႇၼပႃႇရမီႇ ပွႆးၵိၼ်ယႂ်ႇတၢၼ်းလူင်ၸွမ်းၵၼ်။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈႁူမ်ႈႁွမ်းပွင် သၢင်ႈတႃႇၼၸွမ်းၵၼ်ၵေႃႈ ၵႂႃႇႁူမ်ႈႁွမ်းပွင်လႆႈ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈၼေႃႈ။ တီႈသၢႆၶၢဝ် ပေႃႈၸေးလေးပၢၼ်ၵဝ်ႇၶႃႈ မိူင်းၼင် ဝဵင်းၵဵင်းမႆႇ။ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ၼမ်ၼမ်ဢေႇဢေႇ ၵမ်ႉၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်းယွၼ်းႁပ်ႉလူႇၶၢမ်ႇၶႃႈၼေႃႈ။ ၵူၼ်းမီးၵုသူဝ်ႇၶႃႈ ယူႇတီႈလႂ် ၸွၵ်းလႂ်ၸဵင်ႇလႂ်ၵေႃႈ ပိူၼ်ႈၵေႃႈတေလႆႈသၢင်ႈၵုသူဝ်ႇၽွၼ်းလီၸႃႉၸိူဝ်းၼႆႉ။ တူၺ်းဢဝ်ၶႃႈ မွင်ၵေႃႉ ၵႃႈပၢၼ်ပူႇၼၢႆးပိူၼ်ႈ မႃးၸွႆႈၶူးဝႃးၸဝ်ႈႁဝ်းၶႃႈ ႁဵတ်းသဵၼ်ႈတၢင်းၶိုၼ်ႈၸေႇတီႇၵေႃးမူး လႆႈသုတ်းတဵပ်ႈ မႃးတူၺ်းဢဝ်မိူဝ်ႈလဵဝ်ၼႆႉ လုၵ်ႈလၢၼ်ပိူၼ်ႈပဵၼ်ၶိင်းသထေး ၼၢႆးသထေး ယူႇဝဵင်းၵဵင်းမႆႇၼႆႉ ၼၼ်ႉၵွပ်ႈပိူဝ်ႈပူႇၼၢႆး ႁဵတ်းႁၢင်ႈသၢင်ႈပွင်ဝႆႉဢွၼ်တၢင်း လူင်းဢလၢင်း ႁဵတ်းႁၢင်ႈသၢင်ႈပွင်ၵၢၼ်လီ ၵေႃးမူးၵုသူဝ်ႇဝႆႉ မၼ်းပဵၼ်ၽွၼ်းလီၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ထိုင်လႆႈၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင် သၢင်ႈပႃႇရမီႇဝႆႉၸွမ်းၵၼ်ၶႃႈ။ ႁဝ်းၶႃႈ ဢမ်ႇၸႂ်ႈသၢႆဝၢၼ်ႈမိူင်း၊ သၢႆဝၢၼ်ႈမိူင်းၼၼ်ႉ ပိူၼ်ႈတေဢဝ်ပေႉဢဝ်ၵၢၼ်ႉၵၼ် ထုပ်ႉပေႃႉႁႅမ်ငႅၼ်း လၢၵ်ႈၼၵ်း ၶိူင်ႈတိုၵ်းၶိူင်ႈယိုဝ်း လမ်းတီႈလမ်းၽၼ်းတေႃႇၵၼ် ၼၼ်ႉမၼ်းထႅင်ႈသဵၼ်ႈသၢႆၼိုင်ႈ။ ဢၼ်ၼႆႉ ႁဝ်းၶႃႈပဵၼ်သဵၼ်ႈသၢႆမၢႆတၢင်း တႃႇဝုၼ်ႇပုၼ်ႈၽွၼ်း ၵူၼ်းၼႂ်းမိူင်းၶူင်းၵၢင် ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ပလွင် ပဢူဝ်း ၶႄႇ ၶၢင် ယၢင်း တႆး ဢီႈသင်ၵေႃႈယဝ်ႉၶႃႈ တႆးလိုဝ်ႉ တႆးၶိုၼ် တႆးယူၼ်း တႆးယွင်း တႆးယႂ်ႇၵေႃႈ ႁဝ်းၼႆႉ ပီႈၼွင်ႉႁဝ်းၶႃႈ ဢဝ်မဵတ်ႉတႃႇယူႇလူၺ်ႈၵၼ်ၶႃႈ။ ဢမ်ႇထုပ်ႉပေႃႉႁႅမ်ငႅၼ်းတေႃႇၵၼ် ဢမ်ႇပေႉၵိၼ်ၵၼ် ဢမ်ႇသီႇၶေႇသေႇၼေႇယႃႉ တဝ်ႈၵဝ်းတေႃႇၵၼ် ၼၼ်ႉပိူၼ်ႈႁွင်ႉဝႃႈ သၢႆပုတ်ႉထသႃႇသၼႃႇ။ ပေႃးၸိူင်ႉၼင်ႇၼၼ် ၶႅမ်ႉလီၼႃႇ တႃႇပီႈၼွင်ႉတႆး တေလႆႈသၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ်ၶႃႈ။ ႁူမ်ႈႁွမ်းပွင် တီႈၵျွင်းဝတ်ႉၽြႃးသိင် ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်းဝတ်ႉၽြႃးသိင်လႆႈၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ၶႂ်ႈတွင်ႈထၢမ်တိူင်ႇပၢင်ႇၵေႃႈ တွႆႇသၢႆမၢႆၽူင်း တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ယဝ်ႉ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈမႂ်ႇၶၼႃႉ တီႈၵျွင်းသီၸွမ်တွင်း တီႈသႅင်ၵႃႇၽီၼၼ်ႉလႄႈ ၵႂႃႇဝႆႉပၼ်ယဝ်ႉ ၵႂႃႇႁူမ်ႈႁွမ်းပွင်တီႈၼၼ်ႈ ဝုတ်ႉထုငိုၼ်းၵေႃႈ တေဢမ်ႇထိုင်ၶႃႈ ပေႃႈၸေးလေးၼေႃႈ။ ၵႂႃႇတီႈသႅင်လၢတ်ႈသီတႃၽွၼ်း ၶွင်မႄႈတိမ်ႇၶႃႈ တီႈမႂ်ႇ တီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းမေႃႇ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈၼႆႉပဵၼ်ဢင်ႇၵႃႇဝၼ်းၵၢၼ်း တီႈ 27 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇၶိုၼ်ႈ 9 ၶမ်ႈ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ဝၼ်းႁႅင်း ပဵၼ်ဝၼ်းႁူဝ်ၶဝ်ႈပႃး ႁူပ်ႉထူပ်းၺႃးၵၼ်မိူဝ်ႈၼႆႉ။ ၵူၺ်းၼႃႇ တၢင်းတီႈဢမ်ႇလီ မၼ်းတူၵ်းသႂ်ႇတီႈၽႆး ဢမ်ႇလီဢမ်ႇလႄႇ တေၸႃႉႁဵတ်းမႄးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီတေၸႃႉသိုဝ်ႉလူတ်ႉလႃးၵႃးၶီႇ ၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ငိူင်ႉဝႄႈၶႃႈ လွင်ႈၼႆႉ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ။ ဢမ်ႇလီတေၸႃႉတႅပ်းဢိပ်ႇၵိၼ် ၽုၵ်ႇသွမ်ႈၵူၺ်ႈလႄႈဢွႆႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လွင်ႈၼႆႉၵေႃႈ ငိူင်ႉဝႄႈဝႆႉၶႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းၼႅၵ်ႈၶႅမ်ႉလီၼႃႇ 9 ၶမ်ႈၶႃႈ။ တေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉ တေႃႇၵဝ်ႇတေႃႇတၢင်း တေၸႃႉႁဵတ်းႁႂ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်ႈ မူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ ယုၵ်ႉ ၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၼႃႇဢေႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈဢေႃႈ။ ပဵၼ်ဝၼ်းမႁႃႇသလေႃးၵ ၶဝ်ႈလူၼ်ႉၶိုၼ်ႈတူင်ႇယၢၼ်း လႆႈၼမ်ထူၼ်ႈဢေႃႈ ပီႈၼွင်ႉႁဝ်းၶႃႈ ၵုသူဝ်ႇၽွၼ်းလီၶႃႈ လႆႈလီၼႃႇၶႃႈ။ ပဵၼ်ဝၼ်းဢမရိသၸုၵ်ႉၶႃႈ တေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ ယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈထႅင်ႈ သၢႆၶူၼ်ႁူဝ်လႆႈ ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉ ငိူင်ႉဝႄႈမႃႉမဵဝ်းလဵဝ် သိုဝ်ႉသႅင်သိုဝ်ႉၶမ်း တေႃႉဢဝ်ၶူဝ်းလဵင်း တၢင်ႇမဵဝ်းၶဝ်ႈႁိူၼ်း တီႈလိၼ်ၸႃႉၸိူဝ်းၼႆႉ သိုဝ်ႉၶၢႆတီႈလိၼ်ၸႃႉၸိူဝ်းၼႆႉ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ၸူမ်းၸွမ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈႁိူၼ်းသီသဝႆး ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ပီႈၼွင်ႉၵွင်းမုင်ႈမိူင်းၼေႃႈ မႃးတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ တီႈသႅင်ႇၵႃႇၽီႇၸၢင်ႉထႆး။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃး ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၵေႃႈ ၵႂႃႇတီႈမႄႈတႅင်ၼေႃႈ တီႈသႅင်ႇၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈလဵဝ် ႁဝ်းၸူႉတုမ်ပွင်လေႃး တီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ မီးယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး ဝၼ်းၼၼ်ႉၶႃႈ။ ဢေႃႈ လိုမ်း 8 ဝၼ်း ဝၼ်းၶႃႈ ၸွင်ႇမီးထႅင်ႈဝၼ်းၶႃႈ ပဵၼ်ၸၢႆးၽီႇဢေႃႈ။ တေႁႅင်းဢႃႈလုၵ်ႈ။ ၶႃႈ တေတႆႈတဵၼ်းဢေႃႈ။ တေတႆႈတဵၼ်း လုၵ်ႈၵိူတ်ႇဝၼ်းသင်ၵေႃႈလုၵ်ႈ။ ဝၼ်းသဝ်ၶႃႈ။ ၸၼ်ၼႆႉ ဝၼ်းသဝ် လုၵ်ႈၵႂႃႇတႆႈဝၼ်းတီႈ 31 ၼၼ်ႉ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၼႃႈလုၵ်ႈ။ ဢေႃႈ ဝၼ်း တႆႈၵူႈၸဵင်ႇၼႃႈမိူင်းၶႃႈၼေႃႈ။ ၼၼ်ႉၼႃႇ ၵႂႃႇတၢင်းလႂ်ပႆ တၢင်းလႂ်ၵေႃႈ ၼင်ႇႁိုဝ်ပိူၼ်ႈတေမႅတ်ႉတႃႇဢီးလူၼေႃႈ။ ၶႃႈ။ ၽုၵ်ႇၸေႃႇလႂ်မႃးလႃႇလုၵ်ႈ။ ၶႃႈ တီႈ ၶႃႈ ၽုၵ်ႇၸေႃႇတီႈၼႃႈဝတ်ႉၸွမ်တီႇဝီႇၶႃႈ။ ဢိူဝ်ႈ တီႈၼႂ်းဝဵင်းၸဝ်ႈမႄႈၼၼ်ႉၼႃႇ။ ဢေႃႈၶႃႈ။ ဢိူဝ်ႈ ၶႃႈလုၵ်ႈ ယိၼ်းလီလုၵ်ႈ။ ဝၼ်းထီႉ 31 ၶႃႈၼေႃႈ။ ဢေႃႈ 31 လုၵ်ႈ တႆႈဝၼ်းၼၼ်ႉၼႃႇ ၵၢင်ၼႂ်လႄႈ ၵၢင်ၶမ်ႈလီၼႃႇလုၵ်ႈ။ ဢၼ် တႆႈႁပ်ႉဝႃႈ တႆႈၽႅတ်ႈၶႃႈ။ ဢိူဝ်ႈ ဝၼ်းၼၼ်ႉ တႆႈႁပ်ႉဢဝ်ၶႃႈ။ ဢေႃႈ ႁပ်ႉဢဝ်ၽွၼ်းလီၶႃႈ။ ဢေႃႈ တီႈႁဝ်းပၢတ်ႈထၼႃႇ ပၢတ်ႈထၼႃႇတၢင်းယူႇလီ တၢင်းမၢၵ်ႈမီးၼႆႉ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼႆႉ လွင်ႈၽူဝ်လွင်ႈမေးၼႆႉ လွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်းၼႆႉ ၼႆၼေႃႈလုၵ်ႈၼေႃႈ။ ဢေႃႈၶႃႈ။ ဢိူဝ်ႈ ၶႃႈလုၵ်ႈ။ ၶႃႈ ၸူမ်းၶႃႈ။ မႂ်ႇသုင်လုၵ်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈလုၵ်ႈ ဝႃႈႁိုဝ်လုၵ်ႈ။ ၶႃႈ ၶႂ်ႈထၢမ်တူၺ်းဝႃႈ ၶႃႈယၢႆႉဢွင်ႇၼႆႉ ဝၼ်းလႂ်လီ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ဝၼ်းဢင်းၵၢၼ်းၶႃႈ။ ဝၼ်းဢင်းၵၢၼ်းၼေႃႈ။ မီးဝၼ်းတီႈ 27 29 31 လုၵ်ႈ။ ဝၼ်းထီႉ 27 28။ 27 29 27 29 31 လုၵ်ႈ။ ဢေႃႈ 27 29 31 ၼေႃႈ။ ဢိူဝ်ႈ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇလုၵ်ႈၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇလမ်းပုၼ်းၼေႃႈ။ ဢေႃႈ လမ်းပုၼ်း။ ယူႇဝၢၼ်ႈထီႉၶႃႈ။ ဢေႃႈ ယူႇဝၢၼ်ႈထီႉ ၵႂႃႇၽုၵ်ႇၸေႃႇတဵၼ်းတီႈလႂ် လမ်းပုၼ်းၼႆႉ။ ၽုၵ်ႇၸေႃႇတီႈၸဝ်ႈမႄႈၶႃႈ။ ဢေႃႈ ၸဝ်ႈမႄႈၸႃႇမတေႇဝီႇၼေႃႈ။ ဢေႃႈ။ ဢိူဝ်ႈ ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၼႃႇလုၵ်ႈ။ ဢေႃႈ ယဝ်ႉၶႃႈ ယၢႆႉ ၶဝ်ယၢႆႉႁွင်ႈၵၼ်ၼႆ ယၢႆႉႁွင်ႈမၼ်းၼၼ်ႉလႄႈၼေႃႈ။ လႆႈ လႆႈၶႃႈ 3 ဝၼ်း တီႈလၢတ်ႈပၼ်ၼႆႉ 27 29 31 ၼေႃႈလုၵ်ႈၼေႃႈ။ ဢေႃႈ။ ဢိူဝ်ႈ ၵႂႃႇယၢႆႉဢွၼ်တၢင်းၵၢင်ဝၼ်းတဵင်ႈၼႃႇ ၵႂႃႇၼိူဝ်ၽွင်း မိူဝ်ႈၽွင်းယၢမ်းမၼ်းႁိုဝ်လႅင်းၼႃႇလုၵ်ႈ။ ဢေႃႈၶႃႈ။ ဢိူဝ်ႈ ယိၼ်းလီလုၵ်ႈ မႂ်ႇသုင်။ ၶႃႈ ၸူမ်းၶႃႈ။ ၶႃႈ ၶႃႈ။ လၢတ်ႈဝႃႈပဵၼ်ၼမ်ၼႆၵေႃႈ တီႈၼႂ်းၼမ်ၼၼ်ႉမီးပႃး ၵႂၢမ်းပိူၼ်ႈဢုပ်ႇလၢတ်ႈမီးဝႆႉၼၼ်ႉ တိုၼ်းမႅၼ်ႈယူႇ။ လိူင်ႈၵၼ်လုၵ်ႈလၢၼ် ၸမ်ၵၼ်ဝႃႈ ၼၢင်းယိင်းလႄႈမၢဝ်ႇ ပဵၼ်ၽူႈၵူၺ်းၵႂႃႇ။ ႁူဝ်ၸႂ်မီးၶႂ်ႈႁၵ်ႉ ယူႇၵေႃႈႁိုဝ်မီးၵူၼ်းသဝ်း ယူႇၵႂႃႇယူႇၵေႃႈ ဢၢင်ႈမိူၼ်ၼၼ်ၵႃႈ တၢင်းႁၵ်ႉၶႂ်ႈၼႂ်းၸႂ် တီႈႁူမ်ၸွမ်းၽႂ်။ လၢတ်ႈဝႃႈပဵၼ်ၼူၵ်ႉဢွၼ်ႇၵေႃႈ ထုင်ႉၽၢဝ်မၼ်းပေႃးၸၢင်ႈမိၼ် ယိင်းသၢဝ်မၢဝ်ႇပၢၼ် 16 မီးၵူႈၵၼ်သေ တႃႇတၢင်းၼမ်သႂ်ၸမ်ၵၼ်ဝႃႈ ၵႂၢမ်းၸိူဝ်းလၢတ်ႈၵေႃႈ တေမႅၼ်ႈၸႂ် ၸႂ်ပဵၼ်ပေႃႈႁၢင်ႈၼႆၵေႃႈ မေႃႁၵ်ႉယိုၼ်းယၢဝ်း ၵႂႃႇလႄႈ ၶဝ်ၵေႃႈ ၶဝ်ၵေႃႈဝႃႈ ဢူႈလူဝ်း လုင်းၵေႃႈမီးဢူၵ်းၸႂ် မေႃႁၵ်ႉၸွမ်းၸႂ်။ လၢတ်ႈဝႃႈပဵၼ်ၼူၵ်ႉဢွၼ်ႇၵေႃႈ ထုင်ႉၽၢဝ်မၼ်းပေႃးၸၢင်ႈမိၼ် ယိင်းသၢဝ်မၢဝ်ႇပၢၼ် 16 ၵေႃႈ မီးၵူႈၵၼ်သေ တႃႇတၢင်းၼမ်သႂ်ၸမ်ၵၼ်ဝႃႈ ၵႂၢမ်းၸိူဝ်းလၢတ်ႈၵေႃႈ တေမႅၼ်ႈၸႂ် ၸႂ်ပဵၼ်ပေႃႈႁၢင်ႈၼႆၵေႃႈ မေႃႁၵ်ႉယိုၼ်းယၢဝ်း ၵႂႃႇလႄႈ ၶဝ်ၵေႃႈ ၶဝ် ႁၢင်ႈမိူၼ်ၸၢႆး ၼမ်ႉၵႂၢမ်းၸၢႆးပၢၼ်သႅင် ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ တေလႆႈလွမ်မုၼ်တူၼ်ႈၸႂ်ပၼ်ၼႆၵေႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၸႃႉဢဵၼ်ဢၢၼ်း တေတႄႇၼႃႈႁိူၼ်းတႃယေး ၸိူဝ်ႉၸႃႉတႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေးယဝ်ႉၼႆၵေႃႈ ႁႂ်ႈမေႃၶိုင်ပွင်ၶႃႈ။ လွင်ႈၼႃႈၵၢၼ်ၵေႃႈယဝ်ႉ လွင်ႈၼႃႈႁိူၼ်းၵေႃႈယဝ်ႉၶႃႈ ႁႂ်ႈမၼ်းၶိုၼ်ႈယႂ်ႇၽဵင်ႇပဵင်းၵၼ်ၵႂႃႇ။ မွင်ၵေႃႉဢမ်ႇပွင်ႇၸႂ် ဢူဝ်ႈ ၵဝ်ႁဵတ်းၵၢၼ်တုၵ်ႉၶ တင်းဝၼ်းတင်းဝၼ်း တေႃႉငိုၼ်းမႃး ပိုဝ်ႉပၼ်ပိုဝ်ႉပၼ်ၼႆ တင်းဢမ်ႇႁၵ်ႉၵဝ်ထႅင်ႈ တင်းၵႂႃႇၼင်ႇၼၼ်ၼင်ႇၼႆ ၵွပ်ႈပိူဝ်ႈႁဝ်းဢမ်ႇပႆႇပွင်ႇၸႂ် ၼႂ်းတၢင်းပဵၼ်ၵူၼ်း။ ပေႃးႁဝ်းပွင်ႇၸႂ်တၢင်းပဵၼ်ၵူၼ်း ၵူၼ်းဢၼ်ဝႃႈၼၼ်ႉ မၼ်းမီး ၵႃႇယ ဝၸီႇ မၼေႃး ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇၶႃႈ။ တၼ်ႇႁႃႇၵိလေႇသႃႇၶွင်ၵူၼ်း မၼ်းတေပေႃႇမႃးမိူဝ်ႈလႂ် မၼ်းၸႂ်ႁူႉလူး။ မွင်ၵေႃႉပႅၵ်ႉသမ်ႉဝႃႈ ဢဝ်ငိုၼ်းၼႆႉ ၵွင်ပၼ်ၵွင်ပၼ် တၢၼ်ႇလႂ်သေတႃႉၼႆၵေႃႈ တၼ်ႇႁႃႇမၼ်းတေပေႃႇမႃးမိူဝ်ႈလႂ် မၼ်းဢမ်ႇႁူႉလူး။ ၵူၼ်းမီးၽူဝ်မီးမေး ဢၼ်ဝႃႈၼၼ်ႉ မၼ်းလူဝ်ႇယူႇလူၺ်ႈၸမ်ၵၼ်လူး။ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၵေႃႈ ၽိတ်းၵၼ်မေႃးၵၼ် ၵွပ်ႈပိူဝ်ႈလွင်ႈငိုၼ်းၶမ်း၊ မွင်ၵေႃႉၽိတ်းၵၼ်မေႃးၵၼ်ၵေႃႈ လွင်ႈၼိူဝ်ၵူႇၼိူဝ်ၵွၼ်း လွင်ႈၼိူဝ်တႂ်ႈသိၼ်ႈတႂ်ႈသိူဝ်ႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လေႃႇမုၼ်တူၼ်ႈၸႂ်ပၼ်ၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ မေႃၶျေႃႉယွမ်းတေႃႇၵၼ်သေလႄႈ ပဵၼ်ၽူဝ်ပဵၼ်မေးၵၼ်ၵေႃႈ ဢမ်ႇထုပ်ႉပေႃႉႁႅမ်ငႅၼ်းတေႃႇၵၼ် ဢမ်ႇပေႉၵိၼ်ၵၼ် ဢမ်ႇႁဵတ်းၶီႈတွၵ်ႇၶီႈတမ်ႇတေႃႇၵၼ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ ယွႆႈၼမ်ၶိုၼ်ႈမႃးၵေႃႈ ပဵၼ်ၸွင်ႇၽိူၵ်ႇထီးငမ်းမူးငမ်းပၼ်လုၵ်ႈလၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆးၼၼ်ႉ လႆႈႁဵၼ်းလိၵ်ႈႁဵၼ်းလၢႆး ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး မီးပိင်ႇၺႃႇသီႇ တၢင်းႁူႉတၢင်းမေႃၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႃႈႁိူၼ်းမီးငိုၼ်းၶမ်းၵေႃႈ တုၵ်ႉၶယၢပ်ႇၵိၼ်းမေႃးမေးၵၼ်ၶႃႈ။ ၽူဝ်မေးမီးငိုၼ်းၶမ်း ၵူၺ်းၼႃႇ ဢမ်ႇလႆႈၼွၼ်းႁွင်ႈလဵဝ်ၵၼ် လုၵ်ႉလဵဝ်ၵၼ် ႁေပွၵ်ႈ မေႃးၵၼ်ၶႃႈ ပႅတ်ႈၵၼ်ၶႃႈ ၵႂႃႇႁႃၵေႃႉမႂ်ႇထႅင်ႈၶႃႈ ႁဵတ်းၶီႈတွၵ်ႇၶီႈတမ်ႇၵၼ်ၶႃႈ။ မၼ်းပဵၼ်ၼင်ႇၼႆ ဢမ်ႇၶႂ်ႈမၼ်းပဵၼ်ၼႆလႄႈ ႁႂ်ႈပီႈၼွင်ႉတႆး မေႃၶိုင်ပွင် ၼႃႈႁိူၼ်းတႃယေး တင်းၽူဝ်တင်းမေး မေႃယိူၼ်ႉၵၼ်ႈ မေႃၶဵင်ႇမေႃယၢၼ်းတေႃႇၵၼ်သေလႄႈ ယႃႇပေလႆႈမေႃးမေးၵၼ် ယႃႇပေလႆႈပဵၼ်ႁၢင်ႉပဵၼ်မၢႆႈ ယႃႇပေလႆႈတႅၵ်ႇယၢႆႈတေႃႇၵၼ်ၶႃႈ။ ၸေႇတၼႃႇပဵၼ်ၼင်ႇၼႆဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ်ႇ မိူင်းၽၢင်ၼေႃႈ ႁူမ်ႈႁွမ်းပွင်ပိတ်ႉၸေးဝုတ်ႉထု ငိုၼ်းပုၵ်ႉၸေႃႇ ၵူဝ်းၵွႆႇ ၶွင်တႄႉတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆၶႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ ၵႂႃႇတီႈႁိူၼ်းၶူးၽၼ်း ဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၼၼ်ႉၶႃႈ။ ယဝ်ႉ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသႅင်ႇလၢၼ်ႉၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ၵၢင်ပၢင်ၵမ်ႉၵေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ။ မႃးပုၵ်ႉၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈ မိူဝ်းပုၵ်ႉၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်း တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး။ ၵူၺ်းၼႃႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈ ၶွင်သဵၼ်ႈတၢင်း ၸူဝ်ႈၵႅပ်ႉၸူဝ်ႈၵမ်း ပိူၼ်ႈတိုၵ်ႉလူင်းဢလၢင်း ႁဵတ်းႁိူၼ်းႁဵတ်းသႅင်ႇမႂ်ႇယူႇၵႂႃႇၼႆၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပီႈၼွင်ႉၼႂ်းဝဵင်းဝဵင်းႁႅင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ၵူၼ်းဝၼ်းဢၢင်ႇၵႃႇ တေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းဢၢင်ႇၵႃႇ ၵူၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ၸႂ်ႉ သီၶၢဝ် သီၽိူၵ်ႇ သီလိူင် လိူင်ၼုမ်ႇလိူင်ထဝ်ႈ ငိူင်ႉဝႄႈတင်းသဵင်ႈ။ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁွမ်ပွင်ၼမ်လိူင်ႇလႆႈ။ ဢၼ်ၼႆႉပိူၼ်ႈလႄႉၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း ပိူၵ်ႇမၢၵ်ႇၸွၵ်ႇ သီၼမ်ႉထၢၼ်ႇ ၼမ်ႉသၵျႃး။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၵူၼ်းဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ သီၵေႃႈပဵၼ်ၵိရိယႃႇထႅင်ႈပုၼ်ႈၼိုင်ႈၶႃႈ တႃႇႁဝ်းတေဢဝ်မႃးမိူတ်ႈၼွၵ်ႈၽွၵ်ႈလေႃး ၼႂ်းၵၢမ်ႇၸႃႇတႃႇဝႃႇသၼႃႇတၢင်းပဵၼ်ၵူၼ်း။ ပေႃးႁဝ်းဢမ်ႇမီးသီ ဢမ်ႇႁၼ်ၽွၼ်းလီၽွၼ်းႁၢႆႉ ၵၢမ်ႇၸႃႇတႃႇပၢၼ်ၵူၼ်းႁဝ်း မၼ်းၵေႃႈဢမ်ႇမီးဢရၸႃႇ မၼ်းတေၸၢင်ႈတေၸဵမ်းၼႆႉ မၼ်းၵေႃႈဢမ်ႇႁူႉမိူၼ်ၼင်ႇပိူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပႅတ်ႉလၢႆၵႂႃႇပဵၼ်ဝၼ်းဝၼ်းၼႃႇၼေႃႈ။ ၵူၺ်းၼႃႇ ၸိူဝ်ႉၸၢတ်ႈပိူၼ်ႈပွင်ႇၸႅင်ႈလႅင်း ပိူၼ်ႈၵေႃႈမီးဢရၸႃႇ ယူႇၵႂႃႇၵိၼ်ၵႂႃႇ။ ဢူဝ်ႈ ပိူၼ်ႈလႆႈယူႇႁိူၼ်းလီၼေႃႈ၊ ပိူၼ်ႈမီးလူတ်ႉလႃးၵႃးၶီႇ၊ ပိူၼ်ႈမီးၽူဝ်တီႈလီၼေႃႈ၊ မေးတီႈလီၼေႃႈ၊ လုၵ်ႈလၢင်းတီႈလီၼေႃႈ၊ မီးပေႃႈမႄႈတီႈလီၼေႃႈ။ ၼၼ်ႉၼႃႇ ၼၼ်ႉပိူၼ်ႈႁွင်ႉဝႃႈ ၵိရိယႃႇတၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵႄႈၵႃႈ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်၊ မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆၶႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း မႃးပုၵ်ႈၸေႃႇတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင် ဢၼ်ဝႃႈၼၼ်ႉၵေႃႈ မႃးပုၵ်ႈၸေႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵမ်ႇၸတႃႇၵူၼ်းဢၢင်ႈၵႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေႃႈၼႆႉၵႂႃႇၼႃႈ ဝၼ်းလီဝၼ်းထုၼ်း ၼႂ်းၽွင်းယၢမ်းလိူၼ် 3 မႂ်ႇ မီးဝၼ်းၵျႃႇသပတေး ဝၼ်းၽတ်း ထီႉ 29 လိူၼ် 3 မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းၸၼေႇ ဝၼ်းသဝ် ထီႉ 31 လိူၼ် 3 မႂ်ႇ ၶိုၼ်ႈ 13 ၶမ်ႈ ၽႄႉၵူႈၸိုင်ႈၼႃႈမိူင်း ၵွပ်ႈပိူဝ်ႈတၢင်းႁိူင်းပိူင်းသႂ် လိူၼ် 3 တေမူၼ်းတေႁူၺ်ႇ တေၵႂႃႇၺႃးဝၼ်းတၼင်းလႃႇ ဝၼ်းၸၼ် ထီႉ 2 ၼႂ်းလိူၼ်ႁူၺ်ႇထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် 3 မူၼ်း ပွႆးၶဝ်ႈယႃႇၵူႉလိူၼ် 3 ပွႆးၶဝ်ႈလၢမ်လိူၼ်မူၼ်း တႃႇဝုၼ်ႇပုၼ်ႈၽွၼ်း တေလႆႈလူႇၶဝ်ႈမႂ်ႇၼမ်ႉမႂ်ႇ ၸႃႇၵ ၶဝ်ႈမႂ်ႇၼမ်ႉမႂ်ႇ ထႅင်ႈလိူၼ်ၼိုင်ႈ ၶွင်ပီႈၼွင်ႉတႆးႁဝ်းၶႃႈ။ ၸိူဝ်ႉၸၢတ်ႈတီႈတႆး တီႈၼၢင်းၽိူၵ်ႇဢၢင်ႇၶၢဝ်ၵေႃႈ ႁၢင်ႈႁႅၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ မႃးပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တၢင်းလၢၼ်ႇ 2 ဢေႃႈ တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်းယွၼ်း ႁပ်ႉလူႇၶၢမ်ႇ ပီႈၼွင်ႉႁဝ်းၶႃႈၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၶွင်တႄႉတႄႉလႆႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆႉတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်း တီႈပိူၼ်ႈၶၢႆၶူဝ်းတႆး တီႈပိူၼ်ႈၶၢႆၶူဝ်းၼုင်ႈၶူဝ်းဝႆၶႃႈ တီႈပိူၼ်ႈၶၢႆၶူဝ်းလဵင်းၼၼ်ႉၼေႃႈ ၶဝ်ႈၵႂႃႇတီႈၼၼ်ႈၶႃႈ။ သႅင်ႇလၢၼ်ႉၾၢႆႉတွင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၸိူဝ်ႉၸၢတ်ႈတေၶၢႆႉတီႈယူႇတီႈၵိၼ်ဢေႃႈ လဵင်ႉၸဝ်ႈတီႈၸဝ်ႈတၢင်းၶႃႈဢေႃႈ။ ဝၼ်းၵျႃႇသပတေး ဝၼ်းၽတ်း ထီႉ 29 ဝၼ်းၸၼေႇ ဝၼ်းသဝ် ထီႉ 31 11 ၶမ်ႈ 13 ၶမ်ႈ လႆႈလီၼႃႇၶႃႈ။ ၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်း သိုဝ်ႉလူတ်ႉလႃးၵႃးၶီႇ ဝၼ်းထီႉ 29 ဝၼ်းထီႉ 30 ဝၼ်းထီႉ 31 ၶႅမ်ႉလီၼႃႇၶႃႈ။ ၸိူဝ်ႉၸၢတ်ႈတေသိုဝ်ႉလူတ်ႉလႃးၵႃးၶီႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇလႆႈ ႁူမ်ႈႁွမ်းပွင်လႆႈ တီႈမႄႈသူၺ်ဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈဢေႃႈ။ မိူဝ်ႈၽုၵ်ႈပဵၼ်ပုၵ်ႈတေႃႇႁူး ဝၼ်းပုတ်ႉ ထီႉ 28 ၼႂ်းလိူၼ်ႁူၺ်ႇထီႉ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃးပဵၼ်လိူၼ် 3 မႂ်ႇ ၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇၶႃႈဢေႃႈ ၸေႇ တီႇထၢတ်ႈမျၢတ်ႈ ပီႈပိုင်ႈပီႈဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉတၶယႃႇ မိူင်းၵလႃး မိူင်းဢိၼ်ႇတလိယ ပုၼ်ႉၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈၶႃႈ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 3 ပဵၼ်လိူၼ်မၵ်ႉၶမ်း ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး တၢင်းၼူၺ်ႇတၢင်းလႃႇ။ ၵူၺ်းၼႃႇ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ မိူၼ်ၼင်ႇ တၼင်းလႃႇ ဝၼ်းၸၼ်ထီႉ 2 တေႁူပ်ႉထူပ်းၺႃး လိူၼ် 3 မူၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈၶႃႈ။ ပုတ်ႉတႁူး ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုတ်ႉတႁူးၶိူဝ်းတႆး ဢမ်ႇလႄႇၵၼ်ၶႃႈၼေႃႈ။ ၵႄႈၵၢင်ဝဵင်းၵဵင်းမႂ်ႇ တႃႇတီႈတေႁူမ်ႈႁွမ်းပွင် ဝတ်ႉထုငိုၼ်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈၵၢၼ်တီႈၵျွင်း မီးႁႂ်ႈပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈလဵဝ်ဢေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းထီႉ 5 ႁွင်ႈထီႉ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၵေႃႉလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸၢတ်ႈတၢင်းမိူင်းတႆး ႁူမ်ႈႁွမ်းပွင်လႆႈ ပုၵ်ႈၸေႃႇလႆႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႇၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵၢႆႇ ႁူမ်ႈႁွမ်းပွင် ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ်ၵေႃႈဢမ်ႇပႆႇမႃး ႁူပ်ႉထူပ်းၺႃးပဵၼ်ဝၼ်းၽီၵိၼ်ၵူၼ်း ပီႈလႄႈၼွင်ႉ ၼွင်ႉလႄႈပီႈ ဢမ်ႇလီတေၸႃႉသုတ်းၶၢႆႉမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃးၵၢၼ်လဵဝ်ၵၼ် ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ မၼ်းတေမႃးယႃႉတဝ်ႈၵဝ်း ၼႃႈႁိူၼ်းၼႃႈၵၢၼ်သုၵ်ႉယုင်ႈ ငိူင်ႉဝႄႈၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈပႆႇလီၶႃႈ။ တၢၼ်ႇတၼ်ႇယယႃႇ တႃႇႁဵတ်းႁႅၵ်ႈလႆႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ ၽုၵ်ႇသွမ်ႈဢဝ်မွၵ်ႇဢဝ်လူင် လွင်ႈၼႆႉလႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼုင်ႈၶူဝ်းလဵင်းမႂ်ႇ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွင်ႈၼႆႉလႆႈယူႇၶႃႈ။ တၢၼ်ႇတၼ်ႇယယႃႇ ဢိတ်းဢိတ်းဢွၼ်ႇဢွၼ်ႇ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉ ထီႉ 28 ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးၽၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ ၸဵဝ်းလႆႈႁူပ်ႉထူပ်းၺႃး တၢင်းယူႇလီလႄႈ တၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃႈယွၼ်း သူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ႁႂ်ႈၸဵဝ်းလႆႈႁူပ်ႉထူပ်းၺႃး ၵျူဝ်းၸႃး တီႈဢမ်ႇၽိတ်းပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸႃႇသီႇလႁႃႈပႃး ၸဵဝ်းလႆႈႁူပ်ႉထူပ်းၺႃး တၢင်းယူႇလီ တၢင်းမၢၵ်ႈမီးမဝ်ႇၵႃး တၢင်းၵျူဝ်းၸႃး တႃႇဝုၼ်ႇပုၼ်ႈၽွၼ်း တေတီႈၽဵဝ်ႈသဵၼ်ႈတၢင်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းပၢၼ်ၵူၼ်း လႆႈႁဵတ်းဢၢင်ႈသၢင်ႈပွင်ယဝ်ႉၼႆၵေႃႈ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ ႁၢင်ႈလီလႅပ်ႈလဝ်း ပၢၼ်ၵူၼ်းႁဝ်း ၸေႉၸုင်ႇတဵမ်ထူၼ်ႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေးငိုၼ်းၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။